ဢေႃႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉတပရႃႇမႃႇသၼႆႉ မၼ်းၶၢတ်ႇပႅတ်ႈယဝ်ႉ ဢမ်ႇမီးၼႂ်းဢူၵ်းၼႂ်းၸႂ်ၵဝ်ၼႆ။ မၢင်ၸိူဝ်းၼၼ်ႉၵေႃႈ ဝူၼ်ႉၼႃႇ ၵိလေႇသႃႇ ဢၼ်ၸိူဝ်းၶၢတ်ႇယဝ်ႉ ၵိလေႇသႃႇ ၸိူဝ်းဢၼ်ယင်းလိူဝ်ယူႇ သွင်ၶေႃႈၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ပေႃးမၼ်းဝူၼ်ႉတဵမ်တဵမ် ပေႃးၼႆ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းမီးပတ်ႉၸဝၵ်ႉၶၼႃႇၺၢၼ်ႇၼႆႉ မီးယူႇႁႃႈၶေႃႈၼႃႇ။ ဝူၼ်ႉလွင်ႈမၵ်ႉ ဝူၼ်ႉလွင်ႈၽူဝ်ႇ ဝူၼ်ႉလွင်ႈၼိပ်ႉပၢၼ်ႇ ဢၼ်မၼ်းလႆႈႁၼ်လွင်ႈမၼ်းငိမ်းယဵၼ်ၵႂႃႇ ၵႅပ်ႉၵမ်းဢွၼ်ႇၼၼ်ႉၼႃႇ။ သၢမ်ၶေႃႈၼႆႉ ဝူၼ်ႉၵူႈၵေႃႉ ၵိလေႇသႃႇၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းလိူဝ်ယူႇၼၼ်ႉ သွင်ၶေႃႈၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ပေႃးႁႂ်ႈမၼ်းတဵမ်တဵမ် ပေႃးၼႆ ဝူၼ်ႉႁႃႈၶေႃႈၼႃႇ။ ပုၵ်ႉၵူဝ်ႇၵေႃႉဢၼ်မၼ်းႁၼ်ၶၼ်ႇထႃႇပဵၼ်ယူႇသုတ်းယဝ်ႉႁေလႄႈ ၵမ်းၼႆႉ ၶဝ်ႈသူႇထိုင်သေႃးတႃႇပတ်ႉတိမၵ်ႉၽူဝ်ႇၵႂႃႇယဝ်ႉႁေ ၵမ်းၼႆႉ ပဵၼ်ဢရိယႃႇသေႃးတႃႇပၼ်ႇၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၽွၼ်းလီဢၵျူဝ်း လွင်ႈဢၼ်ၶဝ်ႈသူႇထိုင်သေႃးတႃႇပတ်ႉတိၽူဝ်ႇၼႆႉ မီးယူႇႁူၵ်းပိူင်ဝႃႈ။ ပေႃးၽႃႇသႃႇၽၢႆႇထႆးၼႄဝႃႈဝႆႉ ၼိုင်ႈၼၼ်ႉ ထဵင်ႈၼႂ်းၽြႃးသတ်ႉထထမ်ႇ တြႃးသူႇတေႃႇၵွင်း ၽူႈၵူၼ်းလီၶဝ်ၼႆႉ ၸေႇမၼ်ႈယဝ်ႉဝႃႈ။ ၸေႇမၼ်ႈၼႆႉသင် ဢၼ်မၼ်းႁၼ်ယူႇၼႆႉ တေၶိုၼ်း လုၵ်ႉၶိုၼ်းႁႅင်းတၢင်းၼႃႈၼၼ်ႉ မၼ်းမၼ်ႈၸႂ်လႆႈလီၼႃႇယဝ်ႉ။ သွင် မီးထမ်ႇဢၼ်မႆႈသိူမ်ႇ တြႃးမၼ်းၼႆႉ ဢမ်ႇမီးလွင်ႈယုပ်ႈယွမ်းဢႃႈ။ ၶိုၼ်းတေလူင်းမႃးပဵၼ်ပုထုၸၼ်ႇၼႆႉ ဢမ်ႇပဵၼ်ဢဝ်ၵူၺ်း။ တြႃးၶွင်မၼ်းၼႆႉ ပေႃးမၼ်းၶဝ်ႈသူႇထိုင်မၵ်ႉၽူဝ်ႇယဝ်ႉ ပေႃးဝႃႈၵေႃႈ ၼႂ်းဝၼ်းၼႃႈၼၼ်ႉ တႃႇတေၶိုၼ်ႈႁႅင်းတၢင်းၼႃႈ မၼ်းမၼ်ႈၸႂ်ၼၼ်ႉ ၼႄႉၼွၼ်းလီဢႃႈ။ တေလူင်းမႃး ၶိုၼ်းမႃးပဵၼ်ပုထုၸၼ်ႇၶိုၼ်း ဢမ်ႇပဵၼ်ဢႃႈ။ လူဝ်ႇၵႂႃႇထႅင်ႈတၢင်းၼႃႈတိၵ်းတိၵ်းဝႆႉဢႃႈ။ မိူဝ်ႈပဵၼ်ပုထုၸၼ်ႇၼၼ်ႉ မၼ်းပႆႇပႃးလႆႈၸၢၼ်ႇ ပေႃးမၼ်းၶတ်းၸႂ်ႁူပ်ႉထူပ်းၵၼ်ထိုင်မၵ်ႉၽူဝ်ႇ ပဵၼ်သေႃးတႃႇပၼ်ႇယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၶိုၼ်းၶတ်းၸႂ် ၶိုၼ်းလႆႈၸၢၼ်ႇသမႃႇထိလႄႈ သမ်ႉပေႃးလႆႈထိုင်ရူႇပၸၢၼ်ႇဝႃႈ ဢရူႇပၸၢၼ်ႇဝႃႈ ပေႃးတၢႆၵႂႃႇၵေႃႈ ထိုင်တီႈမိူင်းသၢင် တီႈဢၼ်သုင်သုင်ၼၼ်ႉ မီးၼၢမ်ႇတြႃးဢၼ်လဵဝ်။ တီႈၼၼ်ႈ ပေႃးပဵၼ်ပုထုၸၼ်ႇၼႆႉ ထိုင်ဝႃႈတီႈၼၼ်ႈ သမ်ႉဢမ်ႇၸၢင်ႈလႆႈတြႃးမၵ်ႉၽူဝ်ႇလႆႈ ၵွပ်ႈပိူဝ်ႈႁူဢမ်ႇမီး မီးၼၢမ်ႇတြႃးလႄႈ ပုၵ်ႉၵူဝ်ႇၽူႈဢၼ်မၼ်းၶဝ်ႈသူႇထိုင်မၵ်ႉၽူဝ်ႇယဝ်ႉသေ ၵမ်းၼႆႉ ၶိုၼ်းၶတ်းၸႂ်ႁဵတ်းၸၢၼ်ႇၼႆၵႂႃႇ ၵမ်းၼႆႉ ၶိုၼ်းထိုင်တီႈၼၼ်ႈၵႂႃႇ ပေႃးဝႃႈၵေႃႈ ၶဝ်ၶိုၼ်းတႃႇတေၶိုၼ်ႈထႅင်ႈ သွင် သၢမ် သီႇ မၼ်းတေၶိုၼ်ႈလႆႈထႅင်ႈတၢင်းလိူဝ်လိူဝ်ၼၼ်ႉၼႆႉ တႃႇတေလူင်းမႃးယူႇတႂ်ႈမၼ်းၼႆႉ ဢမ်ႇၸႂ်ႈၵူၺ်း။ သၢမ် เมื่อธรรมที่สุดทุกข์ ก็ทุกข์จะไม่เกิดอีก ၼႆႉယင်းမီးၶေႃႈၵႂၢမ်းဝႃႈ น่าจะหมายความว่าทุกข์ชนิดไหน ละได้แล้วก็จะไม่เกิดอีก ယင်းမီးၶေႃႈၵႂၢမ်းဢၼ်ၼႆႉယူႇ။ တုၵ်ႉၶဢၼ်လႂ်မၼ်းပၢၵ်ႈပႅတ်ႈယဝ်ႉၵႂႃႇၼၼ်ႉၼႃႇ တုၵ်ႉၶဢၼ်ၼၼ်ႉ ဢမ်ႇၶိုၼ်းပေႃႇထႅင်ႈၼႆႉ။ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းႁၼ်ၶၼ်ႇထႃႇပဵၼ်ယူႇသုတ်းယဝ်ႉ ပေႃးဝႃႈၵေႃႈ တုၵ်ႉၶဢၼ်တေလႆႈၵႂႃႇၵိူတ်ႇတၢႆ ၵိူတ်ႇတၢႆ သမ်ႉပေႃးၼပ်ႉဢၢၼ်ႇဢဝ် သမ်ႉပေႃးဢမ်ႇလႆႈၼၼ်ႉ မၼ်းဢမ်ႇပဵၼ်ယဝ်ႉ။ တီႈၼၼ်ႈမၼ်းၵေႃႈ ထႅင်ႈၸဵတ်းၸၢတ်ႈၵူၺ်းယဝ်ႉဝႃႈ။ လွင်ႈတုၵ်ႉယၢၵ်ႈသေႃးတႃႇပၼ်ႇၼၼ်ႉ မၼ်းမီးလွင်ႈမၵ်းၶၢၼ်းမၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႃႈဝႆႉ။ သီႇ เต็มถ้วยด้วยญาณ ဢၼ်ဢမ်ႇၵဵဝ်ႇၵပ်းၵၼ်တင်းပုထုၸၼ်ႇၼၼ်ႉၼႃႇ ประกอบด้วยญาณความรู้อันไม่ทั่วไปแก่ปุถุชน သေႃးတႃႇပၼ်ႇပုၵ်ႉၵူဝ်ႇ ၸဵမ်ၼင်ႇၶိုၼ်းပုထုၸၼ်ႇၼႆႉ မၼ်းပိူင်ႈၵၼ်ၼႃႇ။ ပုထုၸၼ်ႇ ႁႂ်ႈပေႃးႁၼ်ပဵၼ်လူးၼႆႉ ဢူၺ်း လူဝ်ႇလႆႈၶတ်းၸႂ်ႁဵတ်းတႄႉ။ မၢင်ၵေႃႉ မၢင်ၵေႃႉၼၼ်ႉၵႂႃႇပတိပတ်ႉ ဢဝ်သမထၵႂႃႇတၢင်းၼႃႈ လူဝ်ႇလႆႈထိုင်ၸၢၼ်ႇၼႆၵွၼ်ႇ။ မိူဝ်ႈလႆႈထိုင်ၸၢၼ်ႇသမႃႇပတ်ႉယဝ်ႉ ၵေႃႈမႅၼ်ႈၸင်ႇတေဢွၵ်ႇၸၢၼ်ႇၼၼ်ႉ ၸင်ႇတေမႃးတူၺ်းပဵၼ်လူး ၸင်ႇတေၶဝ်ႈဝိပသ်သၼႃႇ။ သေႃးတႃႇပၼ်ႇပုၵ်ႉၵူဝ်ႇၼၼ်ႉ ၶဝ်တူၺ်းတီႈၼႂ်းတူဝ်ၶဝ် မၼ်းတေႁၼ်လွင်ႈမၼ်းသၼ်ႇ ထိုတ်းထိုတ်းထၢၼ်းထၢၼ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း ၵမ်ႈၼမ်ၼမ်။ ပုၵ်ႉၵူဝ်ႇ ပေႃးဝႃႈၶဝ်ႁၼ်ပဵၼ်လူးသုတ်းယဝ်ႉ ပေႃးဝႃႈၵေႃႈ တီႈငဝ်ႈတြႃးၶဝ် ဢၼ်မၼ်းၵႆႉၵႆႉႁၼ်ၵေႃႈ ၵႆႉၵႆႉမီးယူႇ။ ၺၢၼ်ႇၶဝ်မၼ်းတေပေႃႇမႃးထႅင်ႈ ဢၼ်ထူးလၢၵ်ႇမၼ်း ၵမ်ႈၼမ်ၼမ်ၼႃႇ။ ၶဝ်တၢင်းၽႃႇတိၼ်ၶွင်ၶဝ် တိုတ်ႉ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  ၶဝ်တေႁၼ်လွင်ႈမၼ်းပဵၼ်ပဵၼ်ပဵၼ်လူႉလူႉ ၸႅင်ႈလႅင်းလီ။ သၽႃႇဝတြႃးၸိူဝ်းလႂ် မၼ်းၽုတ်းပေႃႇၶိုၼ်ႈမႃးၼၼ်ႉ ၸိူဝ်းၼၼ်ႉ မီးသၽေႃးမွတ်ႇယဵၼ်ၵႂႃႇတင်းသဵင်ႈ။ ၶေႃႈၵႂၢမ်းဢၼ်ဝႃႈ တဵမ်ထူၼ်ႈလူၺ်ႈၺၢၼ်ႇ ဢၼ်ဢမ်ႇၵဵဝ်ႇၵပ်းၵၼ်တင်းပုထုၸၼ်ႇၼၼ်ႉၼႃႇ။ ၸႂ်ၶွင်ပုထုၸၼ်ႇ တိတ်ႉထိ ဝိၸိၵိတ်ႉသႃႇ ၵႆႉၵႆႉထၢမ်ပဵၼ်ၸိူင်ႉႁိုဝ် မၢင်ပွၵ်ႈၵၼ် ၵဝ်ႁဵတ်းၵၢၼ်တြႃးၼႆႉ သဵၼ်ႈတၢင်းၼႆႉ ၸွင်ႇမၢၼ်ႇႁိုဝ် ဢမ်ႇမၢၼ်ႇ၊ ပိူၼ်ႈႁၼ်ပဵၼ်ႁိုဝ် သုတ်းပဵၼ်ၸိူင်ႉႁိုဝ်၊ ၵဝ်တူၺ်းၵႂႃႇ ၸွင်ႇတေသုတ်းလႆႈတႄႉယူႇႁိုဝ် ဢမ်ႇသုတ်းလႆႈတႄႉ ဢၼ်ဝႃႈ မၼ်းတေၵႆႉၵႆႉထၢမ်ၼႃႇ၊ ၼႂ်းၸႂ်မၼ်းၵႆႉၵႆႉပေႃႇၼႃႇ။ ပေႃးပဵၼ်သေႃးတႃႇပၼ်ႇၼၼ်ႉ မၼ်းၵေႃႈသမ်ႉၵႆႉၵႆႉထၢမ်ၵွၼ်ႇ ၼႂ်းၸႂ်မၼ်း။ ပေႃးတူၺ်းပဵၼ်ၼၼ်ႉပဵၼ်ၼၼ်ႉၵႂႃႇ ၼႂ်းၸႂ်သမ်ႉတေဢွၵ်ႇမႃး ၵဝ်ႁဵတ်းၵၢၼ်တြႃးၼႆႉ မၼ်းၸင်ႇတေထၢမ်ၸိူင်ႉၼၼ်ၵူၺ်း။ တြႃးၼႂ်းတူဝ်မၼ်းတေတိုတ်ႉၸၼ်ၵႂႃႇ ႁွင်ႉပႅတ်ႈၵႂႃႇ ဢေႇႁိပတ်ႉသိၵေႃး ဢေႇႁိပတ်ႉသိၵ တီႈၼႂ်းၵုင်ႇတြႃးၽြႃး ၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးလႄႈ မႃးတူၺ်းလႄႈ တြႃးဢၼ်မႂ်းႁၼ်ၼႆႉ မၢၼ်ႇဢိူဝ်ႈ မၢၼ်ႇဢိူဝ်ႈ။ ၺၢၼ်ႇမၼ်းၵႂႃႇတူၺ်း ႁၼ်ပဵၼ်လူၺ်ႈ ၼႂ်းၸႂ်သမ်ႉတေမီးဢၼ်တွပ်ႇမႃးတႄႉ ဢၼ်ၵဝ်ႁၼ်ၼႆႉ မၢၼ်ႇယဝ်ႉ မၢၼ်ႇယဝ်ႉ။ မၼ်းႁဵတ်းၼႆၵႂႃႇ ၸွမ်းၵၼ်တိၵ်းတိၵ်း ၵွပ်ႈပိူဝ်ႈတိတ်ႉထိ ဝိၸိၵိတ်ႉသႃႇ မၼ်းၶၢတ်ႇပႅတ်ႈယဝ်ႉလႄႈ မၼ်းႁၼ်ပဵၼ်လူၺ်ႈသုတ်းၼၼ်ႉ ၶိင်ႇလႂ်ယၢမ်းလႂ် မၼ်းၵေႃႈလၢတ်ႈလဵၼ်ႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇသိုပ်ႇတူၺ်း ႁႂ်ႈပေႃးႁၼ်ပဵၼ်လူၺ်ႈသုတ်းၼႆႉ ၽေႃးၼႆႉ ၸူဝ်းလွင်ႈႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇ ၼႂ်းၶေႃႈမၢႆ 5 ၼၼ်ႉ သမ်ႉၶိုၼ်း သေႃးတႃႇပၼ်ႇပုၵ်ႉၵူဝ်ႇၼႆႉ လွင်ႈတၢင်းမၼ်းၼႆႉၵေႃႈ ႁူႉထိုင်လီလီ။ ၶေႃႈမၢႆ 6 ၼၼ်ႉ ၽွၼ်းဢၼ်တေပဵၼ်မႃး ယွၼ်ႉပိူဝ်ႈလွင်ႈတၢင်းမၼ်းၸိူဝ်းၼၼ်ႉၵေႃႈ ႁူႉႁၼ်လီလီ။ ဢၼ်ၼႆႉပဵၼ် ပတိၸ်ႉၸသမုပ်ႉပၢတ်ႈၼႃႇ။ ဢၵျွင်းဢၵျူဝ်း ပတိၸ်ႉၸသမုပ်ႉပၢတ်ႈ ႁဵတ်ႇၽူၼ်ၼႃႇ မၼ်းႁူႉႁၼ်ၸႅင်ႈလႅင်းလီလီ။ ပုထုၸၼ်ႇ ႁူႉႁၼ်တြႃး ပတိၸ်ႉၸသမုပ်ႉပၢတ်ႈ ယူႇၽိဝ်ၽိဝ်ၽိူၼ်ၽိူၼ်မၼ်းၵူၺ်း။ ၵွပ်ႈပိူဝ်ႈၺၢၼ်ႇမၼ်း ပႆႇၵႂႃႇၸူၵ်းလႆႈ တီႈၼႂ်းပတိဝေႇထၼၼ်ႉ မၼ်းပႆႇပႃးႁူႉၸႅင်ႈလႅင်းလႆႈလီ။ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းႁၼ်ၸႅင်ႈလႅင်းလီသေလႄႈ မၼ်းႁူႉၸၵ်းလွင်ႈဢၵျွင်းဢၵျူဝ်း မၼ်းယွမ်းႁပ်ႉလႆႈလီလီ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ထိုင်တီႈလႂ် ႁဝ်းလူဝ်ႇႁၼ်ပဵၼ်လူႉပေႃးသုတ်း။ ၶၢဝ်းယၢမ်းမီးၵႃႈၶၼ်တႄႉတႄႉ ၵူႈၵေႃႉၵူႈၵူၼ်း ဢွၼ်ၵၼ်ဢွၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽၢႆႇမၼ်း သိုပ်ႇတူၺ်းလွင်ႈမၼ်းပဵၼ်မၼ်းလူႉၵႂႃႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ဢွၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉၵႂႃႇ ပဵၼ်လူႉ ႁူႉၸႅင်ႈ ႁႅင်ႈ ယုတ်း မူတ်းယဵၼ်။ ပဵၼ်လူႉၼႆႉ တုၵ်ႉၶသၸ်ႉၸႃႇ၊ ႁူႉၸႅင်ႈၼႆႉ မၵ်ႉၵသၸ်ႉၸႃႇ၊ ႁႅင်ႈယုတ်းၵႂႃႇၼႆႉ သမုတယသၸ်ႉၸႃႇ၊ မူတ်းယဵၼ်ၼႆႉ ၼိရေႃးထသၸ်ႉၸႃႇ။ သၸ်ႉၸႃႇသီႇပႃး ပွင်ႇၸႂ်မႃး ႁဝ်းႁႃးၸင်ႇတေမႅတ်ႈ။ ဢွၼ်ၵၼ်သိုပ်ႇတူၺ်း ပဵၼ်လူႉၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်းၼႃႇ။